မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း သဵင်သိူဝ်သႅၼ် တေမႃးလၢတ်ႈၼႄလွင်ႈ ၽူႈဢၼ်မီးၶူဝ်းၶွင်ငိုၼ်းၶမ်းလႄႈ မၢၵ်ႈမီးလိူဝ်သေပိူၼ်ႈ ၼႂ်းၵမ်ႇၽႃႇ 20 ၵေႃႉ ဝႃႈၼႆၶႃႈဢေႃႈ။ တွၼ်ႈတႃႇတေလႆႈမႃးပဵၼ် ၽူႈဢၼ်မၢၵ်ႈမီးလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉ ၶဝ်ၸဝ်ႈလႆႈၼပ်ႉသုၼ်တႄႇငဝ်ႈ တေႃႇၶဝ်ႈထိုင်လႆႈ ႁူဝ်ပၢၵ်ႇပၸဵၼ်ႇတဵမ်ၼၼ်ႉ ၶဝ်ၸဝ်ႈလႆႈၶတ်းၸႂ်ၸိုၼ်ႈႁႅင်း ဢဝ်ႁူဝ်တႅင်းၽႃႉ ႁတ်းတႃႉလွင်ႈယၢပ်ႇၽိုတ်ႇ ၵၢၼ်းၵၵ်ႉၵၢၼ်းၵုၵ်ႉ လူမ်ႉယဝ်ႉ 10 လုၵ်ႈ လုၵ်ႉယဝ်ႉ 10 ႁဵတ်း တေႃႇထိုင်လႆႈမႃးပဵၼ် ၽူႈဢၼ်မၢၵ်ႈမီးလိူဝ်သေပိူၼ်ႈ ၼႂ်းၵမ်ႇၽႃႇၼၼ်ႉယဝ်ႉ။ ဢၼ်လႆႈထီႉ 20 ၸႅတ်ႉမႃႇ ပဵၼ်ၽူႈၵေႃႇတင်ႈႁူင်းၵၢၼ် ဢႃႇလီႇပႃႇပႃႇ ပဵၼ်ၽူႈမၢၵ်ႈမီးယႂ်ႇလူင်မိူင်းၶႄႇၵေႃႉၼိုင်ႈ မီးၶူဝ်းၶွင်ငိုၼ်းၶမ်း 1.24 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 19 မုၵ်ႉၵႅတ်ႉ ဢမ်ႇပႃႇၼီႇ ပဵၼ်ၽူႈမၢၵ်ႈမီးဢၼ်လႆႈထီႉၼိုင်ႈ ၼႂ်းမိူင်းဢိၼ်းတီးယႃး ပဵၼ်ၽူႈၸတ်းၵၢၼ် Reliance Industries မီးႁိူၼ်းၵႃႈၶၼ်ထိုင် 1000 လၢၼ်ႉတေႃႇလႃႇ မီးၶူဝ်းၶွင်လႄႈငိုၼ်းၶမ်း 1.26 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 18 ထရႅၼ်ႉႁွတ်ႉ ပထႅၼ်ႉၶွတ်ႉ မၢႆးယိူတ်ႉ ပဵၼ်ၽူႈမၢၵ်ႈမီးလူင်ၼႂ်းမိူင်းၾရင်ႇသဵတ်ႈ ပဵၼ်ႁူဝ်ပဝ်ႈႁူင်းၵၢၼ် L'Oréal မီးၶူဝ်းၶွင်ငိုၼ်းၶမ်းထိုင် 3 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 17 မႃႇႁူဝ်ႉထိူင် ပဵၼ်ၽူႈမၢၵ်ႈမီးလူင်ၼႂ်းမိူင်းၶႄႇၵေႃႉၼိုင်ႈ ပဵၼ်ၽူႈၶူင်သၢင်ႈဢႅပ်ႉ QQ လႄႈ ပဵၼ်ၽူႈၵေႃႇတင်ႈႁူင်းၵၢၼ် ထႅၼ်ႇၸဵၼ်ႇ မီးၶူဝ်းၶွင်ငိုၼ်းၶမ်းထိုင် 1.42 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 16 ဢႃႇလိတ်ႉ ဝေႃႇတၼ်း ပဵၼ်ၸဝ်ႈၶွင်ႁူမ်ႈႁူင်းၵၢၼ် ဝေႃႇမၢတ်ႉ မီးၶူဝ်းၶွင်ငိုၼ်းၶမ်းထိုင် 1.45 လၢၼ်ႉဝၢတ်ႇထႆး လႆႈဝႃႈပဵၼ်ၽူႈယိင်းဢၼ်မၢၵ်ႈမီးလိူဝ်သေပိူၼ်ႈၼႂ်းၵမ်ႇၽႃႇ။ ဢၼ်လႆႈထီႉ 15 ဢႅတ်ႉ ရွပ်ႉသၼ်း ဝေႃႇတၼ်း ပဵၼ်ၸဝ်ႈၶွင်ႁူမ်ႈႁူင်းၵၢၼ် ဝေႃႇမၢတ်ႉ မီးၶူဝ်းၶွင်ငိုၼ်းၶမ်းထိုင် 1.45 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 14 ၸိမ်း ဝွၼ်ႇတၼ်း ပဵၼ်ၸဝ်ႈၶွင်ႁူမ်ႈႁူင်းၵၢၼ် ဝေႃႇမၢတ်ႉ မီးၶူဝ်းၶွင်ငိုၼ်းၶမ်းထိုင် 1.46 လၢၼ်ႉဝၢတ်ႇထႆး။ လႆႈထီႉ 13 သိူဝ်ႇၵဵတ်ႉ ပရဵၼ်ႇ ပဵၼ်ၽူႈႁူမ်ႈၵေႃႇတင်ႈႁူင်းၵၢၼ် ၵူးၵိူဝ်ႇ မီးၶူဝ်းၶွင်ငိုၼ်းၶမ်းထိုင် 1.49 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 12 လႄႇရီႇ ၽဵတ်ႉ ပဵၼ်ၽူႈႁူမ်ႈၵေႃႇတင်ႈႁူင်းၵၢၼ် ၵူးၵိူဝ်ႇ မီးၶူဝ်းၶွင်ငိုၼ်းၶမ်းထိုင် 1.5 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 11 မၢႆႇၶိူၼ်ႇ ပုမ်ႇပိူၵ်ႉ ပဵၼ်ၽူႈၵေႃႇတင်ႈႁူင်းၵၢၼ် ပုမ်ႇပိူၵ်ႉ LP မီးၶူဝ်းၶွင်ငိုၼ်းၶမ်းထိုင် 1.58 လၢၼ်ႉဝၢတ်ႇထႆး။ ဢၼ်လႆႈထီႉ 10 လႃႇလီႇ ဢႄႇလီႇသၼ်ႇ ပဵၼ်ႁူဝ်ပဝ်ႈလႄႈ ၽူႈၸတ်းၵၢၼ်ႁူင်းၵၢၼ် ဢေႃႇရၶိူၼ်ႇ မီးၶူဝ်းၶွင်ငိုၼ်းၶမ်းထိုင် 2.1 လၢၼ်ႉဝၢတ်ႇထႆး။ ဢၼ်လႆႈထီႉပႅတ်ႇလႄႈထီႉၵဝ်ႈ သျၢတ်ႉလႄႈ တေႇဝိၼ်ႇ ၶွတ်ႉ ပဵၼ်ႁူဝ်ပဝ်ႈၸုမ်းႁူင်းၵၢၼ် ၶွတ်ႉ ဢိၼ်ႇတထရီႇ မီးၶူဝ်းၶွင်ငိုၼ်းၶမ်းႁူမ်ႈၵၼ် 1.9 လၢၼ်ႉဝၢတ်ႇထႆး။ ဢၼ်လႆႈထီႉၸဵတ်း ၶလွတ်ႉ သလိမ်ႇ ႁေးလူဝ်း ပဵၼ်ၽူႈသူင်လူင်းတိုၼ်းလၢင်းၸဵမ်လဵၵ်ႉလႄႈ ယၢမ်းလဵဝ်လႆႈပဵၼ်ၽူႈမၢၵ်ႈမီးလူင် ၼႂ်းမိူင်းမႅၵ်ႉသီႇၵူဝ်ႇ မီးၶူဝ်းၶွင်ငိုၼ်းၶမ်းထိုင် 2.1 လၢၼ်ႉဝၢတ်ႇထႆး။ ဢၼ်လႆႈထီႉႁူၵ်း ဢႃႇမၢၼ်ႇသီႇဢူဝ်ႇ ဢေႃႇတေႇၵႃႇ ပဵၼ်ၸဝ်ႈၶွင်မိၵ်ႈသိူဝ်ႈၽႃႈ ၸလႃႇ မီးၶူဝ်းၶွင်ငိုၼ်းၶမ်းထိုင် 2.2 လၢၼ်ႉဝၢတ်ႇထႆး။ ဢၼ်လႆႈထီႉႁႃႈ မၢၵ်ႉ ၸၵ်ႉၶႃႇပိူၵ်ႉ ပဵၼ်ၽူႈၶူင်သၢင်ႈ ၾဵတ်ႉပုၵ်ႉ မီးၶူဝ်းၶွင်ငိုၼ်းၶမ်းထိုင် 2.25 လၢၼ်ႉဝၢတ်ႇထႆး။ ၼႂ်းၽူႈမၢၵ်ႈမီးလူင်ၼႂ်းၵမ်ႇၽႃႇၼႆႉ မၢၵ်ႉ ၸၵ်ႉၶႃႇပိူၵ်ႉ ပဵၼ်ၽူႈမၢၵ်ႈမီးလူင် ဢၼ်ဢႃႇယုတိုၵ်ႉလဵၵ်ႉသေပိူၼ်ႈမူတ်း ဝႃႈၼႆ။ ဢၼ်လႆႈထီႉသီႇ ပႄႇၼၢတ်ႉ ဢႃႇၼူဝ်ႇ ပဵၼ်ၸဝ်ႈၶွင်ႁူင်းၵၢၼ် LVMH မီးၶူဝ်းၶွင်ငိုၼ်းၶမ်းထိုင် 2.28 လၢၼ်ႉဝၢတ်ႇထႆး။ ဢၼ်လႆႈထီႉသၢမ် ဝေႃႇရဵၼ်ႇ ပႃႇၾႅတ်ႉ ပဵၼ်ၸဝ်ႈၶွင်ႁူင်းၵၢၼ် Berkshire Hathaway မီးၶူဝ်းၶွင်ငိုၼ်းၶမ်းထိုင် 2.66 လၢၼ်ႉဝၢတ်ႇထႆး။ ဢၼ်လႆႈထီႉသွင် ပိလ်ႇ ၵဵတ်ႉ ပဵၼ်ၽူႈၵေႃႇတင်ႈ မၢႆႇၶရူဝ်ႇသွပ်ႉ မီးၶူဝ်းၶွင်ငိုၼ်းၶမ်းထိုင် 2.85 လၢၼ်ႉဝၢတ်ႇထႆး။ ဢၼ်လႆႈထီႉၼိုင်ႈ ၸႅပ်ႉ ပေႇၸူတ်ႉ ပဵၼ်ၽူႈဢၼ်မၢၵ်ႈမီးလိူဝ်သေပိူၼ်ႈၼႂ်းၵမ်ႇၽႃႇ ပဵၼ်ၸဝ်ႈႁူင်းၵၢၼ် ဢမေႇၸွၼ်ႇ မီးၶူဝ်းၶွင်ငိုၼ်းၶမ်းထိုင် 3.55 လၢၼ်ႉဝၢတ်ႇထႆး။ ဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်ၽူႈၵွတ်ႇၽၢၼ် သင်ႁဝ်းၶႃႈၵႆႉႁဵတ်းၵၢၼ် ၶတ်းၸႂ်တေႃႇသူႈၸၢတ်ႈပၢၼ်တၢင်းၼႃႈ ဢမ်ႇယွမ်းၽႃႈႁုၼ်လင် ဢမ်ႇႁိုင်သင် ႁဝ်းၶႃႈတေလႆႈပဵၼ်ၽူႈမၢၵ်ႈမီးလူင်ၵေႃႉၼိုင်ႈၵေႃႈပဵၼ်လႆႈ။ ယႃႇလိုမ်းတဵၵ်းတိတ်းတၢမ်း ႁိုဝ် တဵၵ်းသပ်ႉသၶရၢႆႉပၼ်ႁဝ်းၶႃႈ တွၼ်ႈတႃႇတေလႆႈႁပ်ႉႁူႉလွင်ႈမႂ်ႇမႂ်ႇတေမႃးသေၵမ်းၶႃႈ။ သင်ဝႃႈမီးတီႈၽိတ်းပိူင်ႈ တီႈႁိူင်ႈတူၵ်းယွမ်း ၶႃႈႁဝ်းသဵင်သိူဝ်သႅၼ်ႇ ယွမ်းၼွမ်းယႂ်ႇၼမ်ၶႃႈ။